ၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 30 လိူၼ် ပီ 2026 ၼႆႉၶႃႈၼေႃႈ။ ပီၼႆႉၵေႃႈ ၶဝ်ႈမႃးၼႂ်းၶိုင်ႈပီလိူဝ်ယဝ်ႉၼႆႉၶႃႈ ပီ 2026 ၼႆႉၶႃႈၼေႃႈ။ ဢၼ်ၼၼ်ႉ သုၵ်ႉၵႂႃႇယွၼ်းၼပ်ႉယမ်ထိုင် သင်ႇၶၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ။ ၶၢဝ်ႇၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ႁိုဝ် မိူင်းႁူမ်ႈတုမ်မၢၼ်ႈ တင်းမူတ်းတင်းသဵင်ႈၼႆႉ တေဢမ်ႇမီးလွင်ႈၼိမ်သဝ်းၶႃႈၼႃႈ။ ၶႂ်ႈၽၢၵ်ႇထိုင် ပေႃႈမႄႈပီႈၼွင်ႉ ၵူၼ်းမိူင်းႁဝ်းၶႃႈ ဢၼ်မီးၶူဝ်းငိုၼ်းၶူဝ်းၶမ်း ႁိုဝ် ဢုၵ်ႉၸႃႇပႅတ်ႉၸေး ၼမ်လိူင်ႇၸိူဝ်းၼႆႉၶႃႈၼႃႈ ႁႂ်ႈသတိ ႁႂ်ႈၵဵပ်းဝႆႉ ဢၼ်ပဵၼ်ဢဝ်ၵႂႃႇငၢႆႈ ဢၼ်ဢဝ်ငၢႆႈ ဢၼ်ဢဝ်ၵႂႃႇငၢႆႈၸိူဝ်းၼႆႉၵူၺ်းၶႃႈၼႃႈ။ လွင်ႈတၢင်းဢၼ်တီႈပဵၼ်ပုၵ်ႉယႂ်ႇပုၵ်ႉလူင်ၼၼ်ႉတႄႉ ၶႃႈႁဝ်းဝူၼ်ႉဝႃႈ ဢၼ်လႂ်တီႈလီလီပွႆႇဝႆႉၵေႃႈပွႆႇ ဢၼ်လႂ်တီႈဢမ်ႇလီပွႆႇဝႆႉၵေႃႈ ဢဝ်ၸွမ်ထွင်းဝႆႉတႄႉ တေလီၶႃႈၼေႃႈ။ ၵွပ်ႈသင်လႄႈ ၶႃႈႁဝ်းလၢတ်ႈဝႃႈၼၼ်ၼႃႇ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ မၼ်းဢမ်ႇမီးဝၼ်းတႃႇတေလီလႆႈၶႃႈ။ ၵွပ်ႈသင်လႄႈ မၼ်းဢမ်ႇမီးဝၼ်းတႃႇတေလီလႆႈၶႃႈ။ ၸႃႉဢၼ်တေၶတ်းၸႂ်ပူၵ်းပွင်ၵေႃႈ သမ်ႉဢေႇ၊ ၸႃႉဢၼ်သေႁႂ်ႈမၼ်းသုၵ်ႉၼၼ်ႉၵေႃႈ သမ်ႉၼမ်။ ဢၼ်ၼႆႉလႄႈ မၼ်းတေဢမ်ႇမီးဝၼ်းတႃႇတေၵတ်းယဵၼ်လႆႈ။ ပေႃးဝႃႈႁဝ်းၶႃႈမႃးထတ်းတူၺ်းၸွမ်းၼင်ႇပိူင်ပဵၼ်ၼႂ်းဝၼ်းမိူဝ်ႈၼႆႉ ၼႂ်းမိူင်းႁူမ်ႈတုမ်မၢၼ်ႈဢၼ်ဝႃႈၼႆႉ မၢၼ်ႈလွၵ်ႇလႅၼ်လၢႆမိူင်းၶႃႈ။ ဢၼ်ယူႇၼႂ်းမိူင်းႁူမ်ႈတုမ်မိူဝ်ႈလဵဝ်ၼႆႉ ဢၼ်မၢၼ်ႈၸတ်းႁႂ်ႈမၼ်းပဵၼ်မိူင်းဢၼ်ယူႇပႃႈတႂ်ႈမၢၼ်ႈတင်းမူတ်းတင်းသဵင်ႈၼႆႉၼႃႇ မၼ်းမီးလၢႆမိူင်းၶႃႈ။ ယဝ်ႉၵေႃႈ မၢၼ်ႈၼႆႉ တႃႇတေဝႃႈ ႁႂ်ႈမၼ်းၵတ်းယဵၼ် ႁႂ်ႈမၼ်းပဵၼ်ၾႅတ်ႇတရႄႇ ႁႂ်ႈမၼ်းပဵၼ် လွၵ်းလၢႆးလွင်ႈၼိမ်သဝ်း တီႇမူဝ်ႇၶရေႇသီႇၼႆႉ မၼ်းမီးၶႃႈၼႃႇ။ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ မိူင်းဝၼ်းတူၵ်းၶဝ် ၵမ်ႈၽွင်ႈယုမ်ႇယမ်ဝႃႈ ဢွင်ႇသၢၼ်းသူႉၵျီႇ မၼ်းၶဝ်ႈမိူင်းဝၼ်းတူၵ်း မၼ်းၶဝ်ႈမိူင်းဝၼ်းတူၵ်း ယဝ်ႉၵေႃႈ ၽၢႆႇမိၼ်းဢွင်ႇလၢႆႇ သမ်ႉၶဝ်ႈတၢင်းမိူင်းၶႄႇ မိူင်းၶႄႇလႄႈ မိူင်းဝၼ်းတူၵ်း မိူၼ်ၸိူင်ႉသႁရၢတ်ႉဢမေႇရိၵႃႇၶဝ်ၸိူဝ်းၼႆႉ မိူၼ်ၸိူင်ႉသႁရၢတ်ႉဢမေႇရိၵႃႇၶဝ်ၸိူဝ်းၼႆႉ ၶဝ်မႅၼ်ႈၵၼ်ၼၼ်ႉၶႃႈၼႃႇ ၶဝ်မႅၼ်ႈၵၼ်။ ၵမ်းၼႆႉ ပေႃးဝႃႈမႅၼ်ႈၵၼ်ၼႆ တႃႇဝႃႈ ပေႃးဝႃႈမၼ်းပဵၼ်မိူင်းၾႅတ်ႇတရႄႇတႄႉတႄႉၼႆႉ မၢၼ်ႈၵေႃႈ တိုၼ်းတေဢမ်ႇဢုပ်ႉပိူင်ႇလႆႈ ၵူႈမိူင်းမိူင်း ဢၼ်မၼ်းလႅၼ်ဢဝ်မႃး မိူဝ်ႈပၢၼ်ဢွင်ႇသၢၼ်း ပူႇၶျုၵ်ႈဢွင်ႇသၢၼ်း ဢၼ်ဝႃႈၼၼ်ႉၶႃႈၼႃႇ မၼ်းတေဢမ်ႇဢုပ်ႉပိူင်ႇလႆႈ။ ၵမ်းၼႆႉ ၼႂ်းမိူင်းၽႂ်မိူင်းမၼ်းၼၼ်ႉ တိုၼ်းတေမီး လူင်ပွင်ၸိုင်ႈၶိုၼ်ႈမႃး ႁင်းၽႂ်ႁင်းမၼ်းၼႆႉ ၵမ်းၼႆႉ လၢႆးလႆႈၶွင် ၼႂ်းမိူင်းမၢၼ်ႈၼၼ်ႉ သမ်ႉတေလူတ်းယွမ်းလူင်းလႄႈ တႃႇတေပဵၼ်မိူင်းဢၼ်ပဵၼ်တီႇမူဝ်ႇၶရေႇသီႇႁိုဝ် မိူင်းပဵၼ်မိူင်းၾႅတ်ႇတရႄႇႁိုဝ် ဢၼ်ဝႃႈၼၼ်ႉ မၼ်းပဵၼ်မႃးလႆႈၶႃႈ။ ၵူၺ်းၵႃႈ ဢမ်ႇပဵၼ်မႃးလႆႈမႃးၵေႃႈ ဢမ်ႇႁတ်းတွပ်ႇတဵမ်ႁူဝ်ပၢၵ်ႇဢေႃႈၶႃႈ။ ၵူၺ်းၵႃႈ ၸုမ်းဢၼ်ၶတ်းၸႂ်ၼၼ်ႉ မၼ်းမီးဢေႇႁေ ၸုမ်းဢၼ်ယႃႉမၼ်းၶႃႈ မိူဝ်ႈလဵဝ်ၼႆႉ မၼ်းမီး ၸုမ်းဢၼ်ယႃႉၼႆႉ မီးၼမ်သေၵူၼ်း ဢၼ်တေႁဵတ်းႁႂ်ႈမၼ်းပဵၼ်ၽွၼ်းလီ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ မီးဢေႇၼႃႇၶႃႈ။ ၵမ်းၼႆႉ ႁဝ်းၶိုၼ်းမႃးတူၺ်းၶႃႈလႄႈ ပေႃးဝႃႈ မိူင်းမၢၼ်ႈပဵၼ်မိူင်းဢၼ်ပဵၼ်မိူင်းတီႇမူဝ်ႇၶရေႇသီႇႁိုဝ် မိူင်းဢၼ်ပဵၼ်ၾႅတ်ႇတရႄႇ ၸႅတ်ႈၸၢင်ႇ ၵူႈၸၢဝ်းၶိူဝ်း လႆႈသုၼ်ႇလႆႈပဵင်းပဵင်းၵၼ် ပေႃးၼႆၸိုင် မၢၼ်ႈမၼ်းတေဢဝ်ငိုၼ်းတီႈလႂ်မႃးၶႃႈ။ ဢၼ်တီႈငိုၼ်းသုၼ်ႇတၢင်ႇ ႁိုဝ် ငိုၼ်းသုၼ်ႇဝႅင်ႇ ဢၼ်ၼႆႉ ငိုၼ်းၵဵပ်းၶွၼ်ႇ ဢၼ်ၼၼ်ႉ ဢၼ်ၼႆႉ ၼႆႉ မိူင်းၽႂ်မိူင်းမၼ်း တိုၼ်းတေမီးၵဵပ်း။ ပေႃးၵဵပ်းၶဝ်ႈမႃးၵေႃႈ ငိုၼ်းၵွင်ၵၢင် ဢၼ်တေၶဝ်ႈၵႂႃႇၸူးမၢၼ်ႈၵေႃႈ တေဢေႇလူင်း။ ဢၼ်ၼႆႉ မၢၼ်ႈတိုၼ်းပၼ်ႁႂ်ႈမၼ်းၵတ်းယဵၼ်။ သင်ဝႃႈ မၢၼ်ႈပၼ်ႁႂ်ႈမၼ်းၵတ်းယဵၼ်ၵေႃႈ ၶႄႇတိုၼ်းပၼ်ႁႂ်ႈမၼ်းၵတ်းယဵၼ် ၼႂ်းဝၼ်းမိူဝ်ႈၼႆႉၼႃႇ မၼ်းတိုၼ်းၵတ်းယဵၼ်။ ၵွပ်ႈပိူဝ်ႈသင်လႄႈ ပၢႆးဝူၼ်ႉတၢင်းၸဵၼ်းၸႃး ၵူၼ်းႁဝ်းၵူႈၵေႃႉၵေႃႉ ပၢႆးဝူၼ်ႉၽူႈဢွၼ်ႁူဝ်ၵူႈၵေႃႉၵေႃႉၼႆႉၼႆႉ ႁဝ်းမႃးတူၺ်းၶႃႈလႃႈ။ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ၵဝ်ၶႃႈယုမ်ႇယမ်ယူႇသွင်ၵေႃႉ၊ ၵဝ်ၶႃႈယုမ်ႇယမ်ယူႇသွင်ၵေႃႉ၊ ပၢႆးဝူၼ်ႉဢၼ်လႅတ်းသႅဝ်း၊ ပၢႆးဝူၼ်ႉဢၼ်ၶိုတ်းၵၢပ်ႈ လႄႈ ပၢႆးဝူၼ်ႉဢၼ်မၼ်းႁဵတ်းတႃႇၵူၼ်းမိူင်း။ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ၵဝ်ၶႃႈႁၼ်သွင်ၵေႃႉၵူၺ်း။ ၵွပ်ႈသင်လႄႈ ၵဝ်ၶႃႈႁၼ်သွင်ၵေႃႉႁႃႉလႃႇၼႆ ၵမ်းၼႆႉ ဢွၼ်ႁူဝ်ထူဝ်းၼႃႈမုၵ်ႉၸုမ်းလႄႈ လုၵ်ႈၼွင်ႉတပႄးၼၼ်ႉ မၼ်းႁၵ်ႉလုၵ်ႈၼွင်ႉတပႄးႁႃႉ ဢမ်ႇၼၼ် မၼ်းၸင်းလုၵ်ႈၼွင်ႉတပႄးႁႃႉၼႆ ႁဝ်းၶိုၼ်းမႃးတူၺ်း။ ၵေႃႉထီႉၼိုင်ႈ တေပဵၼ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း။ ပၢႆးတိုၵ်းဢၼ်ၼႆႉ ပေႃးဝႃႈတိုၵ်းတၢင်းၼႃႈလိၼ်ၵေႃႈ ပေႃးၶဝ်မႃးၵေႃႈ တိုၼ်းတေလႆႈတိုၵ်းတၢင်းၼႃႈလိၼ်ၼႃႇ။ ၼႃႇ တိုၼ်းတေလႆႈတိုၵ်းတၢင်းၼႃႈလိၼ်ၶႃႈ။ တိုၼ်းတေလႆႈတိုၵ်းတၢင်းၼႃႈလိၼ်။ ပေႃးဝႃႈဢမ်ႇလႆႈတိုၵ်းတၢင်းၼႃႈလိၼ်ၵေႃႈ တိုၵ်းၼိူဝ်ၽိူၼ် ဢဝ်ပၢႆပၵ်းၵႃ ဢဝ်ပၢႆၶလွင်ႇၼၼ်ႉတိုၵ်း။ ၼႂ်းဝၼ်းမိူဝ်ႈၼႆႉ ပၢႆးဝူၼ်ႉ ႁူဝ်ပဝ်ႈလူင်ၸဝ်ႈသိုၵ်း ၵတ်ႉၶႅၼ်ႇ လူင်ႉလႅၼ်ႇၵၢၼ်သိုၵ်းၵၢၼ်မိူင်း။ ၵူၺ်းၵႃႈ ႁဵတ်းသင်လႄႈ ၸဝ်ႈႁဝ်းလူင်ႉလႅၼ်ႇၵၢၼ်သိုၵ်းၵၢၼ်မိူင်းလႄႈ ပႆႇထိုင်ယိူင်းမၢႆလႆႈလႃႇၼႆ ၸုမ်းဢၢႆႈငၢင်ႉ ၸုမ်းဢၢႆႈငူဝ်ႉ ၸုမ်းဢၢႆႈႁွႆ ပိူၼ်ႈဝႃႈ ၸုမ်းဢၢႆႈႁွႆႁင် ဢၢႆႈႁွႆငူဝ်ႉၼႆၶႃႈၼႃႇ။ ပေႃးၵႂၢမ်းတႆးပိူၼ်ႈဝႃႈ ႁွင်ႉႁွႆငူဝ်ႉ ႁွႆယႂ်ႇယႂ်ႇၼၼ်ႉၶႃႈၼေႃႈ။ တၢင်းၵႃႈဢိုၼ်ႇဢိုဝ်ႈ ဢၼ်ၼႆႉ မီးၼမ်။ ၵွပ်ႈပိူဝ်ႈၼၼ်လႄႈ ၵူၼ်းလီမီးဢေႇ ၵူၼ်းႁၢႆႉမီးၼမ်။ တႃႇတေထိုင်ယိူင်းမၢႆလႆႈၼၼ်ႉ ၵူၼ်းလီၼႆႉ တိုၼ်းတေလႆႈၶတ်းၸႂ်လႄႈ ႁိူဝ်ႉထႅင်ႈတင်းၼမ်ၶႃႈ ၼႃႇ။ ၵူၺ်းၵႃႈ ဢၼ်ၸဝ်ႈႁူဝ်ပဝ်ႈလူင်ၸဝ်ႈသိုၵ်းႁဝ်းၶႃႈ ႁဵတ်းယူႇၼႂ်းဝၼ်းမိူဝ်ႈၼႆႉ မၼ်းဢမ်ႇႁဵတ်းတႃႇပုၼ်ႈသုၼ်ႇတူဝ်မၼ်းၸဝ်ႈၵေႃႉလဵဝ်။ ၵူၼ်းမိူင်းတႆးၵူႈၸၢဝ်းၶိူဝ်း ဢမ်ႇၸႅၵ်ႇၽေ ဢမ်ႇၸႅၵ်ႇဝႃႈ ၸၢဝ်းၶိူဝ်းၼၼ်ႉ ၸၢဝ်းၶိူဝ်းၼႆႉ ၸဝ်ႈႁဝ်းၶႃႈ ဢမ်ႇလႆႈၸႅၵ်ႇၽေ။ ၵူၺ်းၵႃႈ ၼႂ်းၼႃႈတီႈၸဝ်ႈႁဝ်းဢုပ်ႉပိူင်ႇၼၼ်ႉ ၼင်ႇႁိုဝ်ၵူၼ်းမိူင်းတေလႆႈမီးလွင်ႈဢဝ်ႁူမ်ႇလူမ်ႈလႄႈ တေလႆႈႁဵတ်း ႁႃၵိၼ်လဵင်ႉတွင်ႉငၢႆႈၼၼ်ႉၼႆႉ ဢၼ်ၼႆႉပဵၼ်လွင်ႈၶတ်းၸႂ်ၶွင် ၸဝ်ႈႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း။ ၸဝ်ႈႁဝ်းဢမ်ႇၶႂ်ႈတိုၵ်းၶိုၼ်းၼႄၸုမ်းၶႃႈ ၸုမ်းၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈၼႆႉ။ ဢၼ်ၸဝ်ႈႁဝ်းယၢမ်ႈလၢတ်ႈယူႇတႃႇသေႇၼၼ်ႉဝႃႈ ၽူႈၶဵၼ်ႁဝ်းမီးမၢၼ်ႈၵေႃႉလဵဝ်ဝႆႉ မီးမၢၼ်ႈၸုမ်းလဵဝ်ဝႆႉ။ ၵူၺ်းၵႃႈ ၵမ်းၼႆႉ ၼႂ်းၸုမ်းသိုၵ်းလုၵ်ႉၽိုၼ်ႉၵူႈၸုမ်းၸုမ်းၼၼ်ႉ သမ်ႉမၵ်းမၼ်ႈဝႃႈ ၸဝ်ႈႁဝ်းပဵၼ်ၽူႈၶႂၢၵ်ႈမိူင်း ၸဝ်ႈႁဝ်းပဵၼ်ၽူႈၶဵၼ်ၸုမ်းၶဝ်တင်းပိုၵ်း။ ဢၼ်ၼႆႉ ပၢႆးဝူၼ်ႉ တပ်ႉသိုၵ်းတေႃႇတပ်ႉသိုၵ်းၵေႃႈ မၼ်းဢမ်ႇမိူၼ်ၵၼ်ၶႃႈ။ ပေႃးႁဝ်းၶႃႈမႃးဝူၼ်ႉၸွမ်းတူၺ်း ငဝ်းလၢႆးပိူင်ပဵၼ်ဢၼ်ၼႆႉ လႅတ်းသႅဝ်း ၵူၺ်းၵႃႈ ယွမ်းႁိူဝ်ႉ ယွမ်းႁႃငိုၼ်းသႂ်ႇလုၵ်ႈၼွင်ႉတပႄး လွင်ႈလဵင်ႉလူလႄႈ ငိုၼ်းလိူၼ် ၵေႃႉသိုၵ်းၵေႃႉႁၢၼ် ဢၼ်ၼႆႉမၼ်းၸဝ်ႈ ၸွင်ႇမၼ်းၸဝ်ႈႁိူဝ်ႉႁႃႉၼႆ ႁိူဝ်ႉၶႃႈဢေႃႈ။ ၵမ်ႈၽွင်ႈဝႃႈ မၼ်းႁဵတ်းၵၢၼ်ပၢႆးမၢၵ်ႈမီး ပုၼ်ႈသုၼ်ႇတူဝ် ၵူၼ်းႁဝ်းပဵၼ်ၵူၼ်းလူင်ၼိုင်ႈၵေႃႉ ဢမ်ႇမီးပၢႆးမၢၵ်ႈမီး သမ်ႉတေဢဝ်သင်လဵင်ႉလုၵ်ႈၼွင်ႉတပႄးလႃႇ။ တေၵႂႃႇယွၼ်းပေႃႈမႄႈပီႈၼွင်ႉၵူၼ်းမိူင်း တေၵႂႃႇၵဵပ်းၶွၼ်ႇပေႃႈမႄႈပီႈၼွင်ႉၵူၼ်းမိူင်း တေၵႂႃႇဢထမ်ႇမတဵၵ်းတဵင်ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ဢဝ်ၶဝ်ႈမႃးသႂ်ႇမႃးသၢင်ႈပၼ်သူႁႃႉၼႆ။ ဢၼ်ၼႆႉလီလႆႈဝူၼ်ႉၶႃႈ။ ပၢႆးဝူၼ်ႉဢၼ်ၸၼ်ႉတႅမ်ႇၸိူဝ်းၼႆႉ သူၸဝ်ႈၵိုတ်းလိုဝ်ႈဝႆႉၽွင်ႈၵေႃႈလႆႈၶႃႈၼႃႈ။ ဢၼ်ၶဝ်ၸဝ်ႈႁဵတ်းယူႇၼႂ်းဝၼ်းမိူဝ်ႈၼႆႉၼၼ်ႉ ဢမ်ႇၸႂ်ႈဝႃႈ ဢၼ်ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းၵွတ်ႇၽၢၼ်။ ပၢႆးဝူၼ်ႉႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၼႆႉ ၶဝ်ဢုပ်ႉပိူင်ႇထိုင်လႆႈ ႁႂ်ႈၵူၼ်းမိူင်းတႆးႁဝ်းၶႃႈ ၵတ်းယဵၼ်ထိုင်တီႈၼၼ်ႈ ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ် ၼႃႈ ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ်ၶႃႈ။ ၸၢဝ်းၶိူဝ်းဢၼ်မီး 32 ၸၢဝ်းၶိူဝ်းၼႂ်းမိူင်းတႆးၼႆႉ ၸဝ်ႈႁဝ်းဢမ်ႇယၢမ်ႈၸႅၵ်ႇၽေႁႂ်ႈပွၵ်ႈဝႃႈ မႂ်းပဵၼ်ၸၢဝ်းၶိူဝ်းၼၼ်ႉဢေႃႈ ၸၢဝ်းၶိူဝ်းၼႆႉၼႆ ဢမ်ႇယၢမ်ႈၸႅၵ်ႇၽေပွၵ်ႈၶႃႈ ၼႃႈ။ ယဝ်ႉၵေႃႈ ဢၼ်ၸဝ်ႈႁဝ်းဝႃႈ ၽူႈၶဵၼ်ႁဝ်းမီးမၢၼ်ႈၵေႃႉလဵဝ်ဢေႃႈၼႆ မၼ်းၵေႃႈတိုၵ်းမၢၼ်ႈၵူၺ်း။ ဢၼ်တီႈမႃးပိုတ်ႇၼႃႈသိုၵ်းတိုၵ်းၶိုၼ်းၸဝ်ႈႁဝ်းၼၼ်ႉ မီးလၢႆၸုမ်းၶႃႈလႃႈ ၼႂ်းမိူင်းတႆး။ ၵမ်းၼႆႉ ၶိုၼ်းမႃးဝူၼ်ႉတူၺ်းၶႃႈလႄႈ မၢၼ်ႈသမ်ႉဢမ်ႇတိုၵ်း သမ်ႉမႃးတိုၵ်းယူႇၸုမ်းၸဝ်ႈယွတ်ႈသိုၵ်းႁဝ်းၶဝ် ၸုမ်းလဵဝ်ၼၼ်ႉ လႆႈဝႃႈပဵၼ်ၸုမ်းဢၢႆႈငိူဝ်ႈႁႃႉ ပဵၼ်ၸုမ်းဢၢႆႈလႅတ်း။ ဢၼ်ၼႆႉၵေႃႈ ဝူၼ်ႉၶိုၼ်း ထၢမ်တူၺ်းၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၸၢဝ်းၶိူဝ်းၵႂႃႇလႃႈ။ ဢၼ်ႁဝ်းလူဝ်ႇတိုၵ်းသမ်ႉဢမ်ႇတိုၵ်း၊ ဢၼ်ႁဝ်းလူဝ်ႇယိုဝ်းသမ်ႉဢမ်ႇယိုဝ်း၊ ဢၼ်ႁဝ်းလီၶဝ်ႈႁႃမူၼ်ႉမႄးၵၼ်သမ်ႉဢမ်ႇၶဝ်ႈႁႃမူၼ်ႉမႄး၊ ဢၼ်ႁဝ်းဝႃႈ တေႁဵတ်းပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းဢေႃႈ၊ တေႁဵတ်းပၼ်တႃႇၵူၼ်းတင်းၼမ်ဢေႃႈ၊ ဢၼ်မၼ်းလၢတ်ႈဢဝ်ၵူၼ်းသူပ်းၵူၺ်း။ ၵူၺ်းၵႃႈ ၼႂ်းပုၼ်ႈသုၼ်ႇတူဝ်ၶဝ်ၼၼ်ႉ ၼႂ်းပုၼ်ႈသုၼ်ႇတူဝ်ၶဝ်ၼၼ်ႉ ႁဵတ်းၵၢၼ်တႃႇပၢႆးမၢၵ်ႈမီးတူဝ်ၸဝ်ႈၵဝ်ႇလႄႈ လဵင်ႉလုၵ်ႈၼၢင်းၼၢင်းမေးၵူၺ်း။ ၼိုင်ႈ ၸုမ်းသိုၵ်းဢၼ်ယူႇႁူမ်ႈၸွမ်းမၢၼ်ႈသေ ဢၼ်ဢမ်ႇယွၼ်းၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်း သမ်ႉမီးၸုမ်းလႂ်လႃႇ။ ၵဝ်ၶႃႈၵေႃႈယၢမ်ႈလၢတ်ႈထႅင်ႈဝႃႈ ၸုမ်းႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း ဢမ်ႇလႆႈဢထမ်ႇမလႄႈ ဢမ်ႇလႆႈၵဵပ်းဢဝ်ၶဝ်ႈၶွၼ်ႇၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်း ၼမ်လူၼ်ႉပူၼ်ႉလိူဝ် မိူၼ်ၸိူင်ႉၼင်ႇ သိုၵ်းၸၢဝ်းၶိူဝ်း ဢၼ်ပဵၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ ၼႃႈ။ ပေႃးၶႃႈဝႃႈၼႆ သမ်ႉတေဝႃႈ ၵဝ်ၶႃႈယုၵ်ႉယွင်ႈၸဝ်ႈယွတ်ႈသိုၵ်းၼႆ ဢမ်ႇၸႂ်ႈၶႃႈၼႃႈ။ ဢၼ်ၼႆႉပၢႆးဝူၼ်ႉ။ ပေႃးဝႃႈၸုမ်းသိုၵ်း SSPP ႁဝ်းၶႃႈ မီးၵူၼ်းလူင်ဢၼ်လႅတ်းသႅဝ်း ဢၼ်ၶိုၵ်ႉငၢမ်ႇ လမ်ႇလွင်ႈပၢႆးဝူၼ်ႉ ၸၼ်ႉသုင် မိူၼ်ၸိူင်ႉၼင်ႇ ၸဝ်ႈႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၼႆႉ ပေႃးၼႆၸိုင် ၶႂ်ႈႁၼ်တႆးတၢႆတေႃႇၼႃႈတႆးၵေႃႈ ဢမ်ႇႁၼ်ၶႃႈလူး ၼႃႈ။ ၶႂ်ႈႁၼ်ပိူၼ်ႈႁႅမ်တႆးလဵၼ်ႈ ပိူၼ်ႈဢဝ်တႆးတၢႆလဵၼ်ႈၵေႃႈ ဢမ်ႇမီးၶႃႈလူး ၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၶႂ်ႈပုၵ်းတိုၼ်ႇ တိုၵ်းသူၼ်းပၼ် ၵေႃႉသိုၵ်းၵေႃႉႁၢၼ် SSPP ဢၼ်လႅတ်းသႅဝ်းလႄႈ မီးပၢႆးပိင်ႇၺႃႇ မီးၸႂ်မႅတ်ႉတႃႇသုင်ၼၼ်ႉ ႁႂ်ႈၶဝ်မႃးၶူၼ်ႉလူမ်ႉပႅတ်ႈ ဢႃႇၼႃႇ ၵူၼ်းဢၼ်ဢိူၼ်ဢိူဝ်ႈသဝ်းၼၢဝ် ဢဵၼ်ယၢဝ်းသၵ်းၶွၼ်ႉတဝ်ႉၸိူဝ်းၼၼ်ႉ ႁႂ်ႈၵွႆပႅတ်ႈမူတ်းမူတ်း ၸွင်ႇလႆႈၶႃႈၼႄႇ။ ဢၼ်ၼႆႉၶႃႈဢေႃႈ ပေႃးႁဝ်းပႂ်ႉၶဝ်ၸိူဝ်းၼႆႉတၢႆႁေ ၵမ်းၼႆႉ လုၵ်ႈလၢၼ်ၶဝ်တေၶိုၼ်ႈမႃးပုတ်ႈတႅၼ်းၼၼ်ႉ ၵူၼ်းလႅတ်းၵူၼ်းသႅဝ်းၶႃႈ တေတၢႆထႅင်ႈလၢႆၵေႃႉ ယဝ်ႉတေလႆႈမူတ်းဢသၢၵ်ႈသၢႆၸႂ် ယွၼ်ႉၸုမ်းဢၢႆႈငၢင်ႉၸိူဝ်းၼႆႉထႅင်ႈလၢႆၵေႃႉ ဢၼ်ၼႆႉၶႃႈဢေႃႈ ၼႃႈ။ ဝူၼ်ႉတူၺ်းၶႃႈလႄႈ ပေႃးဢၼ်ၸုမ်းၸဝ်ႈယွတ်ႈသိုၵ်းလႄႈ ၸုမ်းဢူၺ်းလီပွတ်းႁွင်ႇၶဝ်ၼၼ်ႉ မီးဢၼ်လႂ်လီၶႃႈ၊ မီးဢၼ်လႂ်လီၶႃႈ။ ပေႃးႁဝ်းမႃးတူၺ်းၸုမ်းႁူဝ်ပဝ်ႈၸဝ်ႈယွတ်ႈသိုၵ်းၼႆႉ ထိုင်တီႈလႂ် ၵူၼ်းမိူင်းဢုၼ်ႇၸႂ်တီႈၼၼ်ႈ၊ ၸုမ်း RCSS ယူႇတီႈလႂ် ၵူၼ်းမိူင်းဢုၼ်ႇၸႂ်တီႈၼၼ်ႈ၊ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်းၶႃႈ ၼႃႈ။ ပေႃးဝႃႈ မႂ်းယူႇၼႂ်းၼႃႈတီႈၶူဝ်းလၢႆးၵေႃႈ ၶႃႈဢမ်ႇလႆႈယူႇၼႂ်းၼႃႈတီႈၶူဝ်းလၢႆး၊ ၵဝ်ၶႃႈပဵၼ်ႁႅင်းၵၢၼ်ယၢၼ်မိူင်း၊ ၵဝ်ၶႃႈမႃးၶၢႆႁႅင်းလႅၵ်ႈငိုၼ်းၵူၺ်း။ ယႃႇပေဝႃႈ ၵဝ်ၶႃႈပဵၼ်ၵူၼ်းၶူဝ်းလၢႆးလႄႈ ပဵၼ်ၸႂ်ၶူဝ်းလၢႆး ဢမ်ႇၸႂ်ႈၶႃႈ။ ၵူၼ်းႁဝ်းၵူႈၵေႃႉ မၼ်းတိုၼ်းမီးတၢင်း ပၢႆးဝူၼ်ႉ ဢၼ်ထတ်းသၢင်ၵႂၢင်ႈၵႆၽႂ်မၼ်းယူႇ။ ႁဵတ်းသင်လႄႈ ၸုမ်းဢွၵ်ႇၶၢဝ်ႇႁဝ်းၶႃႈၼၼ်ႉ ဢမ်ႇလႆႈလွတ်ႈလွတ်ႈလႅဝ်းလႅဝ်းသေပွၵ်ႈလႃႇ။ မိူဝ်ႈၵႃႈပူၼ်ႉမႃးၼၼ်ႉ ႁဝ်းလႆႈထွမ်ႇၶၢဝ်ႇၼွၵ်ႈမိူင်းၼၼ်ႉၵူၺ်း။ ၼႂ်းဝၼ်းမိူဝ်ႈၼႆႉ မၼ်းၶိုတ်းၵၢပ်ႈလႄႈ မၼ်းပဵၼ်ၵၢပ်ႈသူဝ်ႇသျႄႇမီႇတီႇယႃႇ။ ၼင်ႇႁိုဝ်ၵူၼ်းမိူင်းႁဝ်းၶႃႈ တေလႆႈထွမ်ႇလႆႈယိၼ်း လွင်ႈဢၼ်ထုၵ်ႇမႅၼ်ႈ လွင်ႈဢၼ်သိုဝ်ႈၸႂ်ႈ လွင်ႈဢၼ်ၽိတ်းပိူင်ႈ လွင်ႈဢၼ်သႂ်ႇႁၢႆႉပၢႆႉသီၵၼ် ၸဝ်ႈၵဝ်ႇၸိူဝ်းၼႆႉ မၼ်းလီလႆႈမီးမႃးယဝ်ႉၶႃႈ။ ၵွပ်ႈပိူဝ်ႈသင်လႃႇ တႆးႁဝ်း မၼ်းဢမ်ႇႁူႉတီႈပွင်ႇ မၼ်းဢမ်ႇႁူႉတီႈၽိတ်း မၼ်းဢမ်ႇႁူႉတီႈထုၵ်ႇ မၼ်းဢမ်ႇႁူႉတီႈသႄႉ မၼ်းဢမ်ႇႁူႉတီႈၼႄး။ ၵွပ်ႈပိူဝ်ႈၼၼ်လႄႈ ႁဝ်းၸင်ႇလႆႈတူၵ်းလွၵ်းၽူႈမိူၵ်ႈမႆႈ မႃးထိုင်တေႃႇထိုင်ဢၼ်ႁဝ်းၶႃႈ ပေႃးတေထဝ်ႈပဵင်း ႁဝ်းပေႃးတေထဝ်ႈပဵင်းဢၼ်လႂ်ႁဝ်းၶႃႈလႃႇ။ ဢသၢၵ်ႈႁဝ်းၶႃႈ ဢၼ်ပူၼ်ႉမႃးၸိူဝ်းၼၼ်ႉ ၵဝ်ၶႃႈတိုၼ်းလိုမ်းႁေပွၵ်ႈဝႃႈ ဢၼ်ၵဝ်ၶႃႈဢမ်ႇၵျိူၵ်ႈသေဢိတ်း ဢၼ်ပေႃႈၵဝ်ၶႃႈယၢမ်ႈလၢတ်ႈဝႃႈ မၼ်းဢမ်ႇယဝ်ႉယွၼ်ႉပိူဝ်ႈႁဝ်း ဢၼ်ဝႃႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇယဝ်ႉယွၼ်ႉပိူဝ်ႈႁဝ်း ၵွပ်ႈပိူဝ်ႈဝႃႈ ႁဝ်းဢမ်ႇႁဵတ်း ႁဝ်းဢမ်ႇၶတ်းၸႂ်ၸွမ်းပိူၼ်ႈလႆႈလႄႈ မၼ်းဢမ်ႇယဝ်ႉယွၼ်ႉပိူဝ်ႈႁဝ်း။ ႁဝ်းၵေႃႉလဵဝ် တေၵႂႃႇႁူမ်ႈပိူၼ်ႈတင်းၼမ် ဢမ်ႇလႆႈႁႃႉ၊ ပိူၼ်ႈတင်းၼမ် တေဢဝ်မႃးႁူမ်ႈႁဝ်းၵေႃႉလဵဝ် ဢမ်ႇလႆႈႁႃႉၼႆ ဢၼ်ၼႆႉၵေႃႈ လီလႆႈဝူၼ်ႉၶႃႈ။ ၵွပ်ႈပိူဝ်ႈၼၼ်ၼႃႇ တၢင်းဝူၼ်ႉတႆးၶႃႈ တၢင်းဝူၼ်ႉတႆးၼႆႉ ပေႃးပိူၼ်ႈဝႃႈၼႆ ၶဝ်ဢေႃႈၸဝ်ႈဢေႃႈၶႃႈ တႄႉတႄႉၶႃႈ။ ပေႃးဝႃႈႁဝ်းၼင်ႇၵၼ်ဝႃႈၵၼ်ၼႆ ထၢမ်ပီႈ ထၢမ်ပေႃႈ ထၢမ်ႁႅမ် ထၢမ်တႅပ်းၶေႃးၵၼ်ၵမ်းသိုဝ်ႈၵွၼ်ႇ။ ပေႃးၶႃႈမႃးဝူၼ်ႉၸိူင်ႉၼႆ ပၢႆးဝူၼ်ႉတႆးႁဝ်းၶႃႈၼၼ်ႉ မၼ်းတိုၵ်ႉၸၼ်ႉတႅမ်ႇ။ ၵူၺ်းၵႃႈ ၽူႈဢွၼ်ႁူဝ်တႆးႁဝ်း ဢၼ်ဢွၼ်သၢင်ႈဢွၼ်ႁဵတ်းယူႇၼၼ်ႉ မၼ်းၸဝ်ႈႁိူဝ်ႉတၢၼ်ႇႁိုဝ် မၼ်းၸဝ်ႈမွႆႈတၢၼ်ႇႁိုဝ် ၶၢဝ်းယၢမ်းဢၼ်ပိူၼ်ႈၼွၼ်းၼၼ်ႉ မၼ်းၸဝ်ႈတိုၵ်ႉၶတ်းၸႂ်တႃႇတေသၢင်ႈလွင်ႈၵၢၼ်ပၢႆးမိူင်းႁႃႉ ဢမ်ႇၼၼ် တေဝူၼ်ႉပၢႆးတိုၵ်းတႃႇတေႁႂ်ႈၵူၼ်းမိူင်းႁဝ်းၶႃႈ ယူႇလွတ်ႈၵတ်းယဵၼ်ႁႃႉၼႆ မၼ်းၸဝ်ႈပႆႇလႆႈၼွၼ်းၸိူင်ႉပိူၼ်ႈၶႃႈၼႃႇ။ ဢၼ်ၼႆႉ သူၸဝ်ႈပႆႇႁူႉ လွၵ်းလၢႆးၽူႈဢွၼ်ႁူဝ်ၼိုင်ႈၵေႃႉ ၽူႈဢွၼ်ႁူဝ်လီယဝ်ႉ ႁဝ်းပေႉမီးတဝ်ႈပေႉလီႁေ ပႆၵႂႃႇၸွမ်းလင်ၼၼ်ႉ သမ်ႉတေယၢပ်ႇထႅင်ႈၵွၼ်ႇၶႃႈဢေႃႈ။ ၽူႈဢွၼ်ႁူဝ်လီယဝ်ႉ တဝ်ႈပေႉဢၼ်ယၢင်ႈၸွမ်းတၢင်းလင်ဢမ်ႇလီၵေႃႈ ပဵၼ်ထႅင်ႈမဵဝ်းၼိုင်ႈၶႃႈ။ ၵမ်းၼႆႉ မီးၵူၼ်းယၢင်ႈၸွမ်းတၢင်းလင်မၼ်းလီယဝ်ႉ ၽူႈဢွၼ်ႁူဝ်ၵႅၵ်ႉၵေႃႈ တေႁိုဝ်ၸၢင်ႈလီလႆႈၶႃႈ။ ၸွင်ႇၸႂ်ႈၶႃႈၼႄႇ။ ပေႃးၵႂႃႇမႃးတူၺ်းမိူင်းတႆးပွတ်းၸၢၼ်း ၽူႈဢွၼ်ႁူဝ်လီယဝ်ႉ လုၵ်ႈၼွင်ႉတပႄး ပႆၸွမ်းသဵၼ်ႈတၢင်းဢၼ်ၸဝ်ႈႁဝ်းသင်ႇသွၼ်။ ပေႃးႁဝ်းၶိုၼ်းမႃးတူၺ်းတပ်ႉသိုၵ်းပွတ်းႁွင်ႇႁဝ်း ၽူႈဢွၼ်ႁူဝ်ၵႅၵ်ႉ လုၵ်ႈၼွင်ႉတပႄး သမ်ႉယုမ်ႇယမ်ဝႃႈ ၽူႈဢွၼ်ႁူဝ်လီ။ ဢၼ်ၼႆႉမၼ်းပႅတ်ႈလၢႆယဝ်ႉၶႃႈၼႃႇၼၼ်ႉ ၼႃႇ မၼ်းပႅတ်ႈလၢႆယဝ်ႉၶႃႈၼႃႇၼၼ်ႉ ၸင်ႇဝႃႈႁိုဝ် ပေႃးဝႃႈမၼ်းပႅတ်ႈလၢႆၼႆ မိူဝ်ႈၼႂ်းပၢင်ၵုမ်မၼ်းတေလၢတ်ႈလီ ပေႃးတေႃႇၼႃႈၵူၼ်းတင်းၼမ်တေဝႃႈ ႁဵတ်းၵၢၼ်တႃႇၸဝ်ႈ ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းဢိူဝ်ႈ။ ၵမ်းၼႆႉ ပေႃးလူင်းဝႆႉပၢင်ၵုမ်ၵႂႃႇယဝ်ႉ ဝႃႈၼႆ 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 ဢိူင်ႇၼႆ တေလႆႈဢဝ်ဢၼ်ၼႆႉ တေလႆႈဢဝ်ဢၼ်ၼႆႉ ဢမ်ႇသႂ်ႇဢမ်ႇလႆႈ ဝၼ်းၵႃႈၼၼ်ႉ ဝၼ်းတီႈၵႃႈၼၼ်ႉ ဢမ်ႇမႃးထိုင်ဢမ်ႇလႆႈ။ ဢၼ်ၼႆႉပွင်ႇဝႃႈ မၼ်းတူၺ်းၸိူင်းဢၢႆႈၸွၵ်ႇၸၢင်ႈပႅတ်ႉၼမ်ႁႅင်းၼၼ်ႉလႄႈ ၸင်ႇလႆႈယဵၼ်းပဵၼ်မႃး ၸုမ်းဢၢႆႈမေႃလႅၼ်ၼၼ်ႉၶႃႈၼႃႇ။ ပဵၼ်မႃးၸုမ်းဢၢႆႈမေႃလႅၼ်ၼၼ်ႉၶႃႈ။ ၵမ်းၼႆႉ ပေႃးၶႃႈလၢတ်ႈၽၢႆႇ RCSS လႄႈ ၵူၼ်းၽၢႆႇတႆးႁဝ်းၶႃႈယဝ်ႉ ၵမ်းၼႆႉ ၶႃႈၶိုၼ်းမႃးလၢတ်ႈၼႄ ပၢႆးဝူၼ်ႉ ထုၼ်းမျၢတ်ႈၼႆႉ ႁူဝ်ပဝ်ႈလူင် ၸုမ်းယၶႅင်ႇ ၸုမ်းယၶႅင်ႇ AA ဢၼ်ၼႆႉ မၼ်းပၢင်တိုၵ်းၼႆႉတႄႉ မၼ်းတိုၼ်းႁူႉဝႃႈ မၼ်းဝၢင်းၽႅၼ်ၵၢၼ်သိုၵ်းဝႆႉမူတ်းယဝ်ႉၶႃႈ ၼႂ်းမိူင်းယၶႅင်ႇၶဝ်ၼၼ်ႉ။ ၵူၺ်းၵႃႈ ႁဵတ်းသင်လႄႈ မိူင်းယၶႅင်ႇၼၼ်ႉ မၼ်းမီးသိုၵ်းလၢႆၸုမ်း မၼ်းမီးယူႇ။ ၵူၺ်းၵႃႈဝႃႈ ၸုမ်းမျၢတ်ႈၼႆႉၼႆႉ ၸုမ်းပျီႇသူႉၸိတ်ႉဢွၼ်ႇဢွၼ်ႇၼႆႉ မၼ်းတေၵဵပ်းပႅတ်ႈမူတ်းမူတ်းဢႃႈ။ မၼ်းပွႆႇဝႆႉၸိူင်ႉၼင်ႇမိူင်းတႆး မၼ်းပွႆႇဝႆႉမိူၼ်ၸိူင်ႉၼင်ႇ ၸဝ်ႈယွတ်ႈသိုၵ်းၶဝ်ၼႆႉ ဢၼ်ၼႆႉၶႃႈၼႃႈ။ ၵမ်းၼႆႉ ထုၼ်းမျၢတ်ႈၼႆႉ ၼႂ်းပၢႆးဝူၼ်ႉမၼ်း ဢမ်ႇပိူင်ႈၵၼ်သင်တင်းၸဝ်ႈယွတ်ႈသိုၵ်းၶႃႈ။ ၵူၺ်းၵႃႈ ထုၼ်းမျၢတ်ႈၼႆႉၼႆႉ ပေႃးႁဝ်းမႃးတူၺ်းတႄႉ တေပဵၼ်ဢသၢၵ်ႈလဵၵ်ႉႁေ ၸဝ်ႈယွတ်ႈသိုၵ်းဢိတ်း ၸဝ်ႈပဝ်ႈလူင် ၸဝ်ႈယွတ်ႈသိုၵ်းဢိတ်းဢိတ်းၵၼ်ၼႃႈ။ ၵူၺ်းၵႃႈ တၢင်းဝူၼ်ႉလႅတ်းသႅဝ်းမၼ်းၼၼ်ႉ ၵတ်ႉၶႅၼ်ႇၶႃႈ။ ၵမ်းၼႆႉ ပေႃးဝႃႈ ႁဵတ်းသင်လႄႈ ၼႂ်းမိူင်းယၶႅင်ႇၼႆႉ ဢမ်ႇမီးသိုၵ်းလၢႆမူႇလၢႆၸုမ်းၼႃႇ၊ မီးတႄႉမီးၶႃႈ။ ၸုမ်းပျီႇသူႉၸိတ်ႉ ဢၼ်ယူႇႁူမ်ႈတႆးမၢၼ်ႈၵေႃႈမီးဢႃႈ။ ၵူၺ်းၵႃႈ ထုၼ်းမျၢတ်ႈၼႆႉၼႆႉ ၸွမ်းၵဵပ်းပႅတ်ႈမူတ်းဢႃႈ။ ၵမ်းၼႆႉ ပေႃးမၼ်းၸွမ်းၵဵပ်းပႅတ်ႈမူတ်း ၵမ်းၼႆႉ ၽႂ်ၶႂ်ႈႁဵတ်းသိုၵ်း ၽႂ်ၶႂ်ႈတိုၵ်းမၢၼ်ႈ ၶဝ်ႈမႃးယူႇၼႂ်းၸုမ်းၵဝ်။ ၵမ်းၼႆႉ ပေႃးဝႃႈ ၽႂ်ၶႂ်ႈႁဵတ်းၶီႈၶႃႈမၢၼ်ႈ ၽႂ်ပဵၼ်ၸုမ်းပျီႇသူႉၸိတ်ႉ ယူႇဝႆႉတီႈလႂ် ၵဝ်တေၸွမ်းၽဵဝ်ႈပႅတ်ႈမူတ်းမူတ်း။ ဢၼ်ၼႆႉၶႃႈၼႃႈ ပၢႆးဝူၼ်ႉထုၼ်းမျၢတ်ႈၼႆႉ။ ၵွပ်ႈပိူဝ်ႈၼၼ်ၼႆ မၼ်းၵဵပ်းပႅတ်ႈၸုမ်းဢွၼ်ႇ ၸုမ်းဢိတ်း ၸုမ်းပျီႇသူႉၸိတ်ႉၸိူဝ်းၼႆႉ ႁႂ်ႈယဝ်ႉယႃႇႁေၵေႃႈ မိူၼ်ၸိူင်ႉၼင်ႇ မၢၼ်ႈၶဝ်ႈၵႂႃႇၵေႃႈ တိုၼ်းတေတၢႆ။ ၵွပ်ႈသင်လႄႈ ပိူၼ်ႈႁဵတ်းၼၼ်လႃႇၼႆ ၼႂ်းမိူင်းယၶႅင်ႇၼႆႉ မၼ်းမီးသိုၵ်းလၢႆၸုမ်းလႄႈ တႃႇတေတိုၵ်း မၢၼ်ႈတႃႇတေၶဝ်ႈတိုၵ်းႁေ ႁႂ်ႈဢွင်ႇပေႉ ႁႂ်ႈၵဵပ်းလႆႈမိူင်းယၶႅင်ႇၼၼ်ႉၼႆႉ မီးဝၼ်းၶႃႈ မီးဝၼ်းၶႃႈ ၼႃႈ။ ၵွပ်ႈသင်လႄႈ မၼ်းမီးဝၼ်းမၼ်းလႃႇၼႆ ၵေႃႈမၼ်းမီးသိုၵ်းလၢႆမူႇလၢႆၸုမ်း မိူၼ်ၼင်ႇမိူင်းတႆးႁဝ်းၶႃႈၼႆႉၼႃႈ။ ၼႂ်းမိူင်းတႆးႁဝ်းၶႃႈၼႆႉ မီးၸုမ်းလဵဝ်ဝႆႉ တႃႇတေႁဵတ်းပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ႁႂ်ႈမၼ်းလႆႈတဵမ်ထူၼ်ႈ ႁႂ်ႈမၼ်းလႆႈတဵမ်ႁူဝ်ပၢၵ်ႇ ၵၼ်ၼၼ်ႉပဵၼ်လႆႈ။ ၸုမ်းဢၼ်သၢၼ်ၶတ်းမၼ်း ႁမ်ႉပေႃးမီးပဵၼ်လၢႆၸုမ်းယဝ်ႉလႃႇၼႆ။ ဢၼ်ၼႆႉၶႃႈဢေႃႈ ပေႃးႁဝ်းၶႃႈမႃးတူၺ်း ၼႂ်းငဝ်းလၢႆးမိူင်းတႆးႁဝ်းၶႃႈလႄႈ တင်းမိူင်းယၶႅင်ႇၼၼ်ႉ ပိူင်ႈၵၼ်။ ဢမ်ႇဝႃႈမိူင်းယၢင်း ဢမ်ႇဝႃႈမိူင်းၶျၢင်း ဢမ်ႇဝႃႈမိူင်းမွၼ်း ပေႃးဢမ်ႇၵဵပ်းပႅတ်ႈၸုမ်းယိပ်းၵွင်ႈၵၢင်ႇ ဢၼ်ပဵၼ်ၶွၼ်ႉတဝ်ႉမၢၼ်ႈၼၼ်ႉ ပေႃးၼႆၸိုင် တႃႇတေႁိူဝ်ႈႁိူင်း ဢမ်ႇမီးလႆႈၶႃႈ။ ပေႃးသူၸဝ်ႈၶႂ်ႈႁၼ် လွၵ်းလၢႆးပၢႆးတိုၵ်းထုၼ်းမျၢတ်ႈၼႆႉ ၵႂႃႇၵဵပ်းဢဝ်မႃးၸႂ်ႉၵေႃႈ တိုၼ်းၽိတ်းၶႃႈ ၼႃႈ။ မၼ်းတိုၼ်းၽိတ်း။ ၼႂ်းမိူင်းႁူမ်ႈတုမ်မၢၼ်ႈၼၼ်ႉ ဢၼ်မၢၼ်ႈၵူဝ်သေပိူၼ်ႈၼႆႉ ထုၼ်းမျၢတ်ႈၼႆႉ တင်းႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း မၢၼ်ႈၵူဝ်သေပိူၼ်ႈၶႃႈ။ ၶဝ်ၸိူဝ်းၼႆႉ ႁဵတ်းသင်လႄႈ မၢၼ်ႈၵူဝ်လႃႇၼႆ ၶဝ်ဢမ်ႇလႆႈဢဝ်ၵွင်ႈတိုၵ်းလၢႆလၢႆၶႃႈ။ ဢဝ်ၵွင်ႈတိုၵ်းၼၼ်ႉ ပေႃးဝႃႈမၢၼ်ႈဢမ်ႇတိုၵ်းၶဝ်ဢွၼ်တၢင်းၼႆ ၶဝ်တိုၼ်းၵႂႃႇႁဵတ်းမၢၼ်ႈ။ ၵွပ်ႈသင်လႄႈၼႆ ၶဝ်ဢဝ်ပႆၶလွင်ႇၼၼ်ႉ တိုၵ်းၼိူဝ်ၽိူၼ်။ ဢၼ်ၼႆႉ မၢၼ်ႈၵူဝ်ၼႃႇၶႃႈ ၼႃႈ၊ မၢၼ်ႈၵူဝ်ႁႅင်းၼႃႇ။ ၵွပ်ႈပိူဝ်ႈၼၼ်လႄႈ ၵူႈၸုမ်းၸုမ်းၼႆႉ မိူၼ်ၸိူင်ႉၼင်ႇ ၼႂ်းမိူင်းတႆးႁဝ်းၶႃႈၼႆႉ တႆးႁဝ်းၶႃႈသမ်ႉ မီးလၢႆၸုမ်းဢႃႈ ဢၼ်ပဵၼ်ၶွၼ်ႉတဝ်ႉမၢၼ်ႈ။ ၵမ်းၼႆႉ ယွမ်းပဵၼ်ၶွၼ်ႉတဝ်ႉမၢၼ်ႈ၊ ၵမ်းၼႆႉ မၢၼ်ႈမႃးသၢၼ်ယူႇၼႂ်းမိူင်းတႆးၵႂႃႇ တၢင်းၼၼ်ႉတၢင်းၼႆႉ ၶဝ်ပႃးၵႂႃႇၶႃႈၼေႃႈ။ မၢင်တီႈၼႆႉ ပေႃးဝႃႈ ႁဝ်းတေၵႂႃႇတၢင်းၼႆႉ တေမီးၸုမ်းပျီႇသူႉၸိတ်ႉ တွင်ႈလူဝ်ႇလႆႈဢဝ် ႁူမ်ႇလူမ်ႈလႄႈ တေလႆႈၵႂႃႇ တေလႆႈဢွၼ်ႁူဝ်ထူဝ်းၼႃႈၵႂႃႇ မၼ်းၵေႃႈၵႆၵႂႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ ၼႂ်းၼႃႈတီႈၼႆႉ ပဵၼ်ၼႃႈတီႈႁဝ်းယဝ်ႉ။ ၵမ်းၼႆႉ ႁဵတ်းသင် မိူၼ်ၸိူင်ႉၼင်ႇႁဝ်းလၢတ်ႈဝႃႈ ၸုမ်း RCSS ယူႇဝႆႉတီႈၼႆႈ ဢမ်ႇၶႂ်ႈတိုၵ်းၸုမ်းပျီႇသူႉၸိတ်ႉၼႆ ၶဝ်ၵေႃႈလႆႈၵႃႈလႆႈငိူင်ႉပၼ်ၼႃႇ ၼႃႇ ၶဝ်ၵေႃႈၵႃႈလႆႈငိူင်ႉပၼ်ၼႃႇ။ ၵမ်းၼႆႉ ပေႃးၶဝ်ငိူင်ႉပၼ်ယဝ်ႉ ၵမ်းၼႆႉဝႃႈ ႁဝ်းၼႆႉမီးဢႃႇၼႃႇၼႃႇ ႁမ်ႉတေၵႂႃႇဢုပ်ႇၵႂႃႇဢူဝ်း ၸႃႉဢၼ်ၸင်းၸုမ်းၶူဝ်းလၢႆးၵွၼ်ႇၼႃႇ။ ၸုမ်းပျီႇသူႉၸိတ်ႉ ဢၼ်ၸင်းၶူဝ်းလၢႆးၵေႃႈ တေပဵၼ်ၸိူင်ႉၼၼ်။ တီႈတႄႉတႄႉၼၼ်ႉ သိုၵ်းၶူဝ်းလၢႆး ဢမ်ႇၶႂ်ႈတိုၵ်းတႆးတေႃႇတႆး ဢမ်ႇၶႂ်ႈယိုဝ်းပႅတ်ႈႁူဝ်ၵူၼ်းငိူင်ႉငႃႉ ဢၼ်ပဵၼ်ၶွၼ်ႉတဝ်ႉမၢၼ်ႈၼၼ်ႉၵူၺ်း။ ၸွင်ႇသူပွင်ႇၸႂ်ၼႆႉ ပေႃးၶႃႈလၢတ်ႈၸိူင်ႉၼႆ ၼႂ်းမိူင်းတႆးလႄႈ မိူင်းယၶႅင်ႇ မၼ်းပိူင်ႈၵၼ်ၶႃႈ။ ပေႃးႁဝ်းမႃးတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉယဝ်ႉၼႆ ၸဝ်ႈယွတ်ႈသိုၵ်းတေႁဵတ်းယိူင်ႈၸုမ်းယၶႅင်ႇလႆႈႁႃႉၼႆ ယၢပ်ႇၶႃႈ။ ၵွပ်ႈသင်လႄႈ ၸဝ်ႈယွတ်ႈသိုၵ်းၼႆႉ ဢဝ်ၸႂ်ၽြႃးတြႃးသေ တႃႇတေတိုၵ်း တႃႇတေသုၼ်းတုမ်ၽူႈမိူၵ်ႈမႆႈၼၼ်ႉၼႆႉ မၼ်းၸဝ်ႈဝူၼ်ႉဝႃႈ ၸဝ်ႈတေႁဵတ်းလႆႈ ၵူၺ်းၵႃႈယၢပ်ႇၼႃႇၶႃႈ။ တေၵႂႃႇသုၼ်းတုမ်ဢၢႆႈၸၢၼ်းၼႆႉၼႆႉ ယၢပ်ႇၼႃႇ။ ၵွပ်ႈပိူဝ်ႈၼၼ်လႄႈ မိူၼ်ၸိူင်ႉၼင်ႇဝႃႉၵေႃႈ ပေႃးႁွပ်ႈ တီႈယူႇတၼ်းသဝ်း ႁဝ်းဝႆႉၵူႈတီႈ။ မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉၵေႃႈ ႁမ်ႉယူႇဝႆႉ ၸွမ်းၵႄႈၵၢင်မိူင်း ဝႆႉၵူႈတီႈ။ ၵမ်းၼႆႉ တေဢဝ်ႁႅင်းသိုၵ်းၸုမ်းလဵဝ် ၶဝ်ႈၵႂႃႇ ၵႂၢတ်ႇလၢင်ႉပႅတ်ႈၸုမ်းၼႆႉၼႆ တေလႆႈၸႂ်ႉႁႅင်းသိုၵ်းတင်းၼမ်တင်းလၢႆ။ ပေႃးဝႃႈ ဢမ်ႇဢဝ်လၢႆးၵၢၼ်ဢၼ်ဢုပ်ႇဢူဝ်း ႁႂ်ႈမၼ်းပေႃးတႅၵ်ႇလႅင်းၵွၼ်ႇၵႂႃႇ ပေႃးၼႆၸိုင် ဢၼ်ၸဝ်ႈႁူဝ်ပဝ်ႈလူင်ၸဝ်ႈသိုၵ်း ၶတ်းၸႂ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းဝူၼ်ႉ ၶႃႈႁဝ်းၸဵၼ်းၸႃး ၽဵင်ႇတူဝ်ၶႃႈႁဝ်းၵူၺ်းၶႃႈၼႆႉ လပ်းသိင်ႇၽိတ်းၶႃႈ။ ၵူၺ်းၵႃႈ ၸဝ်ႈႁဝ်းတေမီးတၢင်းဢွၵ်ႇယူႇၼၼ်ႉတႄႉ ၶႃႈႁဝ်းယုမ်ႇယမ်ဝႃႈ တေမီးယူႇ။ ၵူၺ်းၵႃႈ ပေႃးပဵၼ်ၵူၼ်းမိူင်း ၽၵ်းၵႃႇၵူၼ်းမိူင်း မိူၼ်ၸိူင်ႉၼင်ႇၵဝ်ၶႃႈၼႆႉတႄႉ တၼ်တိၵ်းၶႃႈ။ ၽူႈၶဵၼ်ၸဝ်ႈႁဝ်းၼၼ်ႉ ႁွပ်ႈပႂ်ႉၵူႈၽၢႆႇၶႃႈ ၼႃႈ။ ၽူႈၶဵၼ်ၸဝ်ႈႁဝ်းၼၼ်ႉ ႁွပ်ႈပႂ်ႉၵူႈၽၢႆႇ။ ဝႃႉၵေႃႈ ပဵၼ်ၽူႈၶဵၼ်ၸဝ်ႈႁဝ်းၶႃႈ၊ သိုၵ်းၶူဝ်းၶဵဝ်ၵေႃႈ ပဵၼ်ၽူႈၶဵၼ်ၸဝ်ႈႁဝ်းၶႃႈ၊ ၸုမ်းပျီႇသူႉၸိတ်ႉ မၢင်ၸုမ်းၵေႃႈ ပဵၼ်ၽူႈၶဵၼ်ၸဝ်ႈဢွၵ်ႇ ၼႃႈ။ ယဝ်ႉၵေႃႈ ၸုမ်းပျီႇသူႉၸိတ်ႉ ၸၢဝ်းၶိူဝ်းၵေႃႈ ပဵၼ်ၽူႈၶဵၼ်ၸဝ်ႈၶႃႈ။ ၸွင်ႇႁူႉၼႆႉ ဢၼ်ၽူႈၶဵၼ်ၸဝ်ႈႁဝ်းၶႃႈၼႆႉ မၢၼ်ႈၵေႃႈ ပဵၼ်ၽူႈၶဵၼ်ၸဝ်ႈၶႃႈ။ မိူၼ်ၸိူင်ႉၼင်ႇ သိုၵ်းၸၢဝ်းၶိူဝ်းၼႆႉၵေႃႈ ပဵၼ်ၽူႈၶဵၼ်ၸဝ်ႈ။ ၵမ်းၼႆႉ ၵိုတ်းၸဝ်ႈႁဝ်းၵေႃႉလဵဝ် ၵိုတ်းၸဝ်ႈႁဝ်းၵေႃႉလဵဝ် တႃႇတေဢဝ်ႁႂ်ႈမိူင်းတႆး ပူၼ်ႉလွတ်ႈတႂ်ႈၶီႈၶႃႈသိုၵ်းမၢၼ်ႈၼၼ်ႉ ဝႃႈၼၼ် ၶႃႈႁဝ်းဝူၼ်ႉၵႂၢင်ႈၼႃႇ ယၢပ်ႇတႄႉတႄႉ ဢမ်ႇမိူၼ်မိူင်းယၶႅင်ႇ ၼႃႇ ဢမ်ႇမိူၼ်မိူင်းယၶႅင်ႇၶႃႈ။ ပေႃးႁဝ်းၶႃႈမႃးတူၺ်းမိူင်းယၶႅင်ႇ လႄႈမိူင်းတႆး ပေႃးၼႆၸိုင် မိူင်းယၶႅင်ႇၼႆႉ တိုၵ်းဢွင်ႇပေႉမၢၼ်ႈ ငၢႆႈသေမိူင်းတႆးၵွၼ်ႇ။ ၵွပ်ႈပိူဝ်ႈသင် ၼိုင်ႈ မိူင်းယၶႅင်ႇ ၵဵပ်းပႅတ်ႈ ၶွၼ်ႉတဝ်ႉမၢၼ်ႈတင်းမူတ်း။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်းၼႂ်းမိူင်းတႆး ၸုမ်းႁူဝ်ပဝ်ႈလူင်ၸဝ်ႈသိုၵ်း တေၵဵပ်းပႅတ်ႈၶွၼ်ႉတဝ်ႉမၢၼ်ႈ မၼ်းၸဝ်ႈႁဵတ်းယၢပ်ႇၶႃႈ။ ၵွပ်ႈပိူဝ်ႈဝႃႈ သမ်ႉပဵၼ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး သမ်ႉတေဝႃႈ ပေႃးၸဝ်ႈႁဝ်းၵဵပ်းပႅတ်ႈၼႆ ၶဝ်သမ်ႉၶႅၼ်းၼႃႇ ၶဝ်သမ်ႉၶႅၼ်းတေလႅၼ်ႈႁႃမၢၼ်ႈၼႆၵေႃႈ ၸူဝ်းမၢၼ်ႈၵႂႃႇတၢင်းၼၼ်ႉတၢင်းၼႆႉ ၵႂႃႇၶိပ်ႇတီႈၼၼ်ႈတီႈၼႆႈ ဢၼ်ၼႆႉ ဝူၼ်ႉၵႂၢင်ႈၼႃႇ။ ၶႃႈႁဝ်းၵၢင်ႈမူတ်းဢေႃႈ မၢင်ပွၵ်ႈၼႆႉၶႃႈၼႃႇ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်းပဵၼ်ၵူၼ်းလႅတ်း ၶႃႈႁဝ်းၸၢႆးဝၼ်းပဵၼ်ၵူၼ်းငိူဝ်ႈၵေႃႉၼိုင်ႈၵူၺ်း ၵၢင်ႈမူတ်းၶႃႈၼႃႇ ၵၢင်ႈမူတ်းၶႃႈ။ ၽူႈၶဵၼ်ၸဝ်ႈႁဝ်းၵူၺ်း ၼႂ်းမိူင်းတႆးၵူၺ်း မီးပဵၼ်လၢႆၸုမ်း သမ်ႉၼွၵ်ႈမိူင်းမႃးထႅင်ႈ မိူင်းၶႄႇ မိူင်းမၢၼ်ႈၼႆႉ ဢၼ်မီးႁႅင်းယႂ်ႇသွင်ၸုမ်းၼႆႉ သမ်ႉလုၵ်ႉတၢင်ႇမိူင်းမႃးထႅင်ႈ။ မိူင်းမၢၼ်ႈၵေႃႈ ဢမ်ႇၸႂ်ႈမိူင်းတႆးလူး၊ မိူင်းၶႄႇၵေႃႈ ဢမ်ႇၸႂ်ႈမိူင်းတႆးလူး။ ဢၼ်ပဵၼ်ဝႃႉ ဢၼ်ပဵၼ်ၶွၼ်ႉတဝ်ႉၶႄႇလႄႈမၢၼ်ႈၼႆႉ သမ်ႉပဵၼ်ဝႃႉ ဢၼ်မီးႁႅင်းယႂ်ႇ ၼႂ်းမိူင်းတႆးၶႃႈလူး။ တေႁဵတ်းၸိူင်ႉႁိုဝ်ၼႆ ဝူၼ်ႉတူၺ်းၶႃႈ။ ၸုမ်းၶူဝ်းၶဵဝ်ၼႆႉ ႁဝ်းဢမ်ႇလူဝ်ႇၼပ်ႉဝႃႈ ၶဝ်ပဵၼ်သိုၵ်းဢႃႈ။ ၸုမ်းၶူဝ်းၶဵဝ်ၼႆႉ ဢဝ်ၸိုဝ်ႈသဵင်သိုၵ်း ဢဝ်ၸိုဝ်ႈသဵင်တပ်ႉသိုၵ်းႁေ ႁႃၵိၼ် ၼႃႇသေၸူၼ်ၵွၼ်ႇၼႃႇ ၼႃႇ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇ ၼႂ်းယၢမ်းဝၼ်းမိူဝ်ႈလဵဝ်ၼႆႉ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းဝႃႉဢၼ်ယူႇတၢင်းပွတ်းမိူင်းပဵင်း ၽႃႇလၢႆးလၵ်ႉပၢႆႈ ႁႃႈၵေႃႉၶႃႈ။ မိူဝ်ႈၼႂ်းဝၼ်းထီႉ 26 7 လိူၼ် ပီ 2026 ၼႆႉ သိုၵ်းဝႃႉၵေႃႈ ၼိၵ်ႈၸၢၵ်ႈလုၵ်ႈၼွင်ႉတပႄး ၼႃႇဢႃးလႃးလႄႈ ၵမ်ႈၽွင်ႈ ဢၼ်ပဵၼ်သိုၵ်းႁၢၼ်ဢွၼ်ႇ ၸၼ်ႉပႃႈတႂ်ႈ ဢၼ်ဢမ်ႇႁပ်ႉလႆႈလွင်ႈၶီႇၼဵၵ်းတဵၵ်းတဵင်ၼၼ်ႉ လႆႈၸူဝ်းၵၼ်လၵ်ႉပၢႆႈတႃႇႁႃႈၵေႃႉၶႃႈ ပီႈၸၢႆးဝၼ်း။ လွင်ႈတၢင်းၸိူဝ်းၼႆႉ ၵွပ်ႈသင် ပွတ်းၼႆႉ သိုၵ်းဝႃႉပၢတ်ႈၼိူဝ် ၸီႉသင်ႇ သင်ဝႃႈ ဢမ်ႇႁဵတ်းၸွမ်းၼင်ႇၶေႃႈၸီႉသင်ႇ ၽူႈဢွၼ်ႁူဝ် ပေႃးၼႆၸိုင် တေလႆႈၺႃးတၢမ်ႇၼၵ်းၼၵ်းၼႃၼႃ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သိုၵ်းဝႃႉဢၼ်မႃးယူႇပွတ်းၼႆႉ ၸႂ်ႉဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉသေဢမ်ႇၵႃး သမ်ႉလႆႈပိၼ်ႇပုတ်ႈၵၼ် တေႃႉသူင်ႇယႃႈမဝ်းၵမ်ထႅင်ႈလႄႈ ၵူၼ်းဢၼ်လၵ်ႉပၢႆႈၼၼ်ႉ ဢမ်ႇၶၢမ်ႇလႆႈ ပဵၼ်သိုၵ်းလွၼ်ႉလၢႆလၢႆ ဢမ်ႇမီးသိုၵ်း 5 ပီ ဢမ်ႇမီးသိုၵ်း 3 ပီသင် ပေႃးပဵၼ်သိုၵ်းဝႃႉ။ တေလႆႈႁဵတ်းသိုၵ်းလွၼ်ႉတင်းပိုၵ်းၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈသင် သိုၵ်းဝႃႉဢၼ်လႆႈပၢႆႈၵႂႃႇၼႆႉ မီးဢသၢၵ်ႈ 15 ထိုင် 25 ၵႃႈၼၼ်ႉၵူၺ်း ဢမ်ႇၸႂ်ႈၵူၼ်းၵႄႇၵူၼ်းၶၢဝ်ႇသင်ၶႃႈ။ ၵွပ်ႈပိူဝ်ႈပဵၼ်ၵူၼ်းလႅတ်းၵူၼ်းသႅဝ်းလႄႈ တႃႇတေပူၼ်ႉလွတ်ႈလွင်ႈတၢင်းၶီႇၼဵၵ်းတဵၵ်းတဵင်ၼၼ်ႉ ၶဝ်တိုၼ်းဢမ်ႇယူႇလႆႈၼႆလႄႈ ၶဝ်ၸင်ႇၶျႃႉဝၢင်းပႅတ်ႈၵွင်ႈၶဝ်သေ လၵ်ႉပၢႆႈၶႃႈ ၼႂ်းဝၼ်းထီႉ 26 7 လိူၼ် ပီ 2026 ၼၼ်ႉၼႆၶႃႈၼေႃႈ။ ၶၢဝ်းယၢမ်းတႄႉ ဢမ်ႇလႆႈလၢတ်ႈပႃးၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈ လွင်ႈၶီႇၼဵၵ်းတဵၵ်းတဵင်ၼၼ်ႉ မၼ်းမီးၽႂ်ၶႂ်ႈယူႇၸွမ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးမႃးထႅင်ႈ ၼွမ်းၶႃႈၼေႃႈ။ တေမီးမႃးထႅင်ႈ ဢၼ်ၼႆႉၵေႃႈ ၶၢဝ်ႇၽၢႆႇထႆးၶဝ် တႅမ်ႈတၢင်ႇဝႆႉ။ ဢၼ်ၼႆႉၵေႃႈ ၸုမ်းသိုၵ်းမၢၼ်ႈၶဝ် ၶဝ်ႈၵူတ်ႇထတ်း ၺွပ်းလႆႈၵူၼ်းၶႄႇ ဢၼ်ႁဵတ်းပဵၼ်ၸုမ်းၵျႃးၽႅၼ်ႉ လႄႈ ၵူၼ်းထႆး ၵူၼ်းတၢင်ႇၶိူဝ်း မီးတင်းၼမ်တင်းလၢႆ ၺွပ်းလႆႈတင်းမူတ်းတင်းသဵင်ႈ 777 ၵေႃႉ။ ဢၼ်ၼႆႉၵေႃႈ ပဵၼ်တီႈလႅၼ်လိၼ်မႄႈသွတ်ႇ။ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ် လႆႈၺွပ်းဢဝ်တူဝ်တင်းမူတ်း သူင်ႇၶင်ဝႆႉ တီႈၽႃဢၢင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ တၢင်းၽၢႆႇၶၢဝ်ႇၽၢႆႇထႆးၶဝ် လႆႈတႅမ်ႈတၢင်ႇဝႆႉပႃးဝႃႈ ၽၢႆႇၶၢဝ်ႇၽၢႆႇထႆးၶဝ် လႆႈဢွၵ်ႇမၢႆၸပ်း လႆႈဢွၵ်ႇမၢႆ ႁႂ်ႈတီႉၺွပ်း ၽူႈၼမ်းၵလဵင်ႇ ၽူႈၼမ်းယၢင်း BGF ၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၸုမ်းၵႃႉၶၢႆၵူၼ်းၼႆလႄႈ မိူဝ်ႈလဵဝ် ပေႃးဝႃႈတိုၵ်ႉပၢႆႈယူႇၼႂ်းမိူင်းမၢၼ်ႈၼႆ ဢမ်ႇထိုင်သင် တိုၼ်းတေလႆႈၺႃးၺွပ်း။ ၵူၺ်းၵႃႈ ၼႂ်းမိူင်းထႆးတႄႉ တေဢမ်ႇယူႇယဝ်ႉၶႃႈ ၶဝ်ၸိူဝ်းၼႆႉ။ မီးထႅင်ႈသွင်ၵေႃႉၶႃႈ ဢၼ်ပဵၼ်ၵူၼ်းလူင်ၼႂ်းမုၵ်ႉၸုမ်းယၢင်း ၼႂ်းမုၵ်ႉၸုမ်းယၢင်းၶႃႈၼႃႇ။ ဢၼ်ၼႆႉ မိူဝ်ႈၼႂ်းဝၼ်းထီႉ 27 7 လိူၼ် ပီ 2026 ဢၼ်ၼႆႉၵေႃႈ သၢၼ်တၢင်းမိူင်းထႆးၶဝ် လႆႈဢွၵ်ႇမၢႆၸပ်း ႁိုဝ် လွင်ႈတီႉၺွပ်း ပဵၼ်ၽၼ်းထူဝ်းၼႆၶႃႈၼေႃႈ။ ၽၼ်းထူဝ်းၼႆႉ မၼ်းပွင်ႇဝႃႈၸိူင်ႉႁိုဝ် ပေႃႈလူင်ႁႃႉ ၶႃႈၵေႃႈဢမ်ႇႁူႉၶႃႈၼေႃႈ ၽၢႆႇတၢင်းပုၼ်ႉၶႃႈၼႃႇ။ မေႃႇတူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၽူႈၼမ်းၵွင် ပဵၼ်ၽူႈၼမ်း ၽၢႆႇဢၼ်ယႂ်ႇလႄႈ ပႂ်ႉလႅၼ်လိၼ်ၵလဵင်ႇ ယၢင်းၼႆၶႃႈ။ ဢၼ်ၼႆႉၵေႃႈ တေမီးဝႆႉဝႃႈ ဢၼ်တီႈၶဝ် ဢွၵ်ႇမၢႆၸပ်း ႁိုဝ် ႁႂ်ႈတီႉၺွပ်း ဢၼ်ၸႂ်ႉၸိုဝ်ႈဝႃႈ BGF ၶႃႈ။ ၸုမ်း BGF ၸုမ်း BGF ၼႆႉ မၼ်းတေပဵၼ်တပ်ႉပႂ်ႉလႅၼ်လိၼ်ႁေ ပဵၼ်ၵူၼ်းပႂ်ႉ ႁဵတ်းၸွမ်းၶေႃႈၸီႉသင်ႇမၢၼ်ႈ ၸႃႉၵႂႃႇၸိူဝ်းၼႆႉၶႃႈၼႃႇ။ ဢၼ်ၼႆႉၶႃႈ ႁဵတ်းၸွမ်းၶေႃႈၸီႉသင်ႇမၢၼ်ႈ။ ၵွပ်ႈပိူဝ်ႈႁဵတ်းၸွမ်းၶေႃႈၸီႉသင်ႇမၢၼ်ႈ ပဵၼ်သင်လႃႇ ၵေႃႈႁဵတ်းၼင်ႇလွတ်ႈလွတ်ႈလႅဝ်းလႅဝ်း။ ဢၼ်တီႈပိူၼ်ႈၺွပ်းလႆႈ ၸုမ်းၵျႃးၽႅၼ်ႉ တီႈသူၺ်ႇၵူဝ်းၵူဝ်ႇ ႁိုဝ် တၢင်းဢၼ်လႅၼ်လိၼ် တၢင်းမႄႈသွတ်ႇၼၼ်ႉ ပၢႆႈၼႂ်းဝဵင်း ၶိုၼ်ႈၼိူဝ်လွႆတီႈသုင်ၶႃႈ။ ဢမ်ႇၸႂ်ႈဝႃႈၺွပ်းလႆႈတင်းမူတ်းၶႃႈၼႃႇ။ ဢၼ်ၼႆႉၵေႃႈ မႃးတင်ႈမူႇတင်ႈၵႅင်ႉထႅင်ႈ။ ပၢတ်ႈၼႆႉၵေႃႈ သိုၵ်းမၢၼ်ႈၶဝ် ၶဝ်ႈၵူတ်ႇထတ်း လႄႈ တီႉၺွပ်းလႆႈတႃႇ 700 ၵေႃႉ။ ဢၼ်ၼႆႉၵေႃႈ ပဵၼ်ၸုမ်းၵျႃးၽႅၼ်ႉ ဢၼ်သိုၵ်းယၢင်းၶဝ် ဢၼ်သိုၵ်းယၢင်းၶဝ် သိုၵ်းယၢင်းဢမ်ႇၸႂ်ႈတင်းမူတ်းၶႃႈၼႃႇ။ ဢၼ်ၼႆႉပဵၼ်ၸုမ်း BGF၊ BGF ၼႆႉ မၼ်းတေပဵၼ်တပ်ႉပႂ်ႉလႅၼ်လိၼ် မၼ်းၵေႃႈပဵၼ်ၸုမ်းပျီႇသူႉၸိတ်ႉၼၼ်ႉၶႃႈၼႃႇ။ ပေႃးဢဝ်သိုဝ်ႈသိုဝ်ႈၵေႃႈၼေႃႈ မၼ်းတေပဵၼ်ၸိူင်ႉၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ မိူဝ်ႈၼႂ်းဝၼ်းထီႉ 28 ဢေႃႈ ယႃႇၼွင်ႉၶႃႈ မိူဝ်ႈၼႂ်းဝၼ်းထီႉ 29 မိူဝ်ႈၼႂ်းဝၼ်းထီႉ 29 7 လိူၼ် ပီ 2026 ၼၼ်ႉၵေႃႈ တီႈလႅၼ်လိၼ် ဢၼ်တိတ်းၸပ်းၵၼ်တင်းမႄႈသၢႆ ၽၢႆႇမိူင်းတႃႈၶီႈလဵၵ်းၼၼ်ႉ သိုၵ်းမၢၼ်ႈၶဝ်ႈၺွပ်း ၸုမ်းၵျႃးၽႅၼ်ႉ ထႅင်ႈလႆႈၵူၼ်းထႅင်ႈပၢၵ်ႇပၢႆ မီးတင်းၵူၼ်းၶႄႇ မၢၼ်ႈ လႄႈ ၵူၼ်းမိူင်းလၢဝ်း မီးတႃႇ 100 ၵေႃႉ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ။ ၸွမ်းငဝ်းလၢႆးပိူင်ပဵၼ် ၶဝ်တေဢဝ်လွင်ႈတၢင်းဢၢင်ႈဝႃႈ တီႈတႄႉတႄႉၼၼ်ႉၼႆ ၶဝ်ဢမ်ႇၸႂ်ႈဢဝ်ဝႃႈ ၸုမ်းၵျႃးၽႅၼ်ႉၼႆႉ ၵႂႃႇႁဵတ်းၸိူင်ႉၼၼ်ၶႃႈၼႃႇ။ ၵူၺ်းၵႃႈ ၸုမ်းၵျႃးၽႅၼ်ႉၼႆႉ တေဢဝ်ၶေႃႈဢၢင်ႈၵႂႃႇထတ်းတူၺ်း ပိုၼ်ႉတီႈၼၼ်ႉ ပိုၼ်ႉတီႈၼႆႉ ၸုမ်းသိုၵ်းဢၼ်ၼၼ်ႉဢၼ်ၼႆႉ တေယူႇဝႆႉၸိူင်ႉႁိုဝ်ၼႆ ပေႃးသူၸဝ်ႈယုမ်ႇမၢၼ်ႈထႅင်ႈၵမ်းၼႆ ၽၢႆႇ RCSS ႁဝ်းဢမ်ႇလိူဝ်သင်ၶႃႈ။ ယဝ်ႉၵေႃႈ ဢၼ်ၶႃႈႁဝ်းလၢတ်ႈထႅင်ႈဢိတ်းၼိုင်ႈၶႃႈၼေႃႈ ၽၢႆႇတၢင်းဢွၵ်ႇၶူင်း မိူၼ်ၸိူင်ႉၼင်ႇ ပွတ်းတေဢဝ်တႃႈၶီႈလဵၵ်း မိူဝ်းထိုင်ၵႂႃႇမိူင်းယွင်းၼႆႉ ဢၼ်ပဵၼ်လုၵ်ႈလၢၼ်ၵၢင်တဝ်ႈၽႂ်ၵေႃႈယဝ်ႉၶႃႈၼႃႇ ဢမ်ႇဝႃႈၸၢဝ်းၶိူဝ်း ဢမ်ႇဝႃႈပီႈၼွင်ႉၵူၼ်းမိူင်းတႆး ဢမ်ႇဝႃႈၸၢဝ်းၶိူဝ်းတႆးႁဝ်းၶႃႈ ႁႂ်ႈၽၢင်ႉယူႇၽၢင်ႉၵိၼ်ၵၼ်ၶႃႈ။ လုၵ်ႈဢွၼ်ႇၸၢႆးၼုမ်ႇႁိုဝ် ဢမ်ႇၼၼ် လုၵ်ႈဢွၼ်ႇ ဝႆးလုၼ်ႈ ဢၼ်တိုၵ်ႉၶိုၼ်ႈမႃးၸိူဝ်းၼၼ်ႉ ပေႃးၶမ်ႈမႃးႁိုဝ် ၵႂႃႇတႃႈပႆတၢင်းၸိူဝ်းၼႆႉ ဢမ်ႇမီးၵူၼ်းလူင်ၵႂႃႇၸွမ်းၼၼ်ႉ ယႃႇပေပွႆႇဢွၵ်ႇလႃးလႃး။ ၵွပ်ႈၼၼ်လႄႈ သိုၵ်းမၢၼ်ႈၶဝ်တဵၵ်းၺွပ်းသိုၵ်း တိၵ်းတိၵ်းၶႃႈ မိူဝ်ႈလဵဝ်ၼႆႉ။ ပေႃးဝႃႈၺွပ်းၵႂႃႇထိုင်ၵဵင်းတုင်ယဝ်ႉ ပေႃးၼႆၸိုင် ဢၼ်လၢတ်ႈသူင်ႇၶၢဝ်ႇမိူဝ်းပၼ်ပေႃႈမႄႈမၼ်းႁေ ႁႂ်ႈပေႃႈမႄႈမၼ်းမႃးသူႇၸႂ်လႄႈ ဢဝ်ၶူဝ်းၶွင်မႃးသူင်ႇပၼ်။ သင်ဝႃႈဢမ်ႇၶႂ်ႈပၼ်လုၵ်ႈၵႂႃႇႁဵတ်းသိုၵ်းမၢၼ်ႈ ပေႃးၼႆၸိုင် တေလႆႈဢဝ်ငိုၼ်းမႃးထုတ်ႇထႆႇတူဝ်ဢဝ်ၶိုၼ်း ၼိုင်ႈၵေႃႉ 200 သႅၼ်ၼႆၶႃႈ။ ၼၼ်ႉၼႆႉ ပဵၼ်လွင်ႈတဵၵ်းတဵင် ၽၢႆႇတၢင်းဢွၵ်ႇၶူင်းထႅင်ႈ။ လွင်ႈၼႆႉပဵၼ်သိုၵ်းမၢၼ်ႈၵေႃႉႁဵတ်းဢွၵ်ႇပဵၼ်မႃးၵမ်းသိုဝ်ႈၶႃႈၼႃႇ။ ဢၼ်ၼႆႉၵေႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉ။ ၶၢဝ်းတၢင်းၼႃႈ ၶႃႈႁဝ်းတေၶတ်းၸႂ်ႁႃၶၢဝ်ႇသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈဢိတ်းၼိုင်ႈ။ လွၵ်းလၢႆးပိူင်ပဵၼ်ၼႂ်းမိူင်းႁူမ်ႈတုမ်မၢၼ်ႈ တေပဵၼ်ၸိူင်ႉႁိုဝ်ၵႂႃႇထႅင်ႈၼႆ ပီႈၼွင်ႉၶဝ်တိတ်းတၢမ်းပႂ်ႉတူၺ်းၶႃႈ။ ဢၼ်တီႈၶႃႈႁဝ်းလၢတ်ႈဢွၵ်ႇမႃးၸိူဝ်းၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၵႂႃႇႁၼ်ႁႃႉၼႆ ဢမ်ႇၸႂ်ႈၶႃႈ။ ၽူႈလူင်ႉလႅၼ်ႇ ၽူႈလဵပ်ႈႁဵၼ်းၵၢၼ်မိူင်းႁဝ်းၶႃႈ သူင်ႇလၢတ်ႈမႃးတီႈၶႃႈၸၢႆးဝၼ်းလႄႈ ၸင်ႇလႆႈလၢတ်ႈဢွၵ်ႇၼႄပီႈၼွင်ႉၶဝ် ပေႃးၵႂၢင်ၵေႃႈ ထွမ်ႇလၢႆလၢႆလွပ်ႈ လၢႆလၢႆၵမ်းသေ တေပွင်ႇၸႂ်ယူႇၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။